မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ဢေႇပရႄႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 5 မႂ်ႇ 6 ၶမ်ႈ ဝၼ်းၽတ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ႁူဝ်ၼႃႈသိုၵ်းမၢၼ်ႈ ဝႄႈႁူဝ်ၵၢၼ်ၵွပ်ႇၵူႈၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆသေ ၶဝ်ႈႁူမ်ႈပၢင်ၵုမ် BIMSTEC တီႈမိူင်းထႆး။ ပဵၼ်တီႈလိၼ်တပ်ႉၼႆသေ သိုၵ်းမၢၼ်ႈၶိုင်ယိုတ်းတီႈလိၼ်ၵူၼ်းမိူင်း ၼႂ်းၸႄႈဝဵင်းႁူဝ်ပူင်း။ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းတိုၵ်းၶၢဝ်းတၢင်းၸမ် 3 ဝူင်ႈ သိုၵ်းၶၢင်တူၵ်းတၵ်ႉၶိုၼ်းသိုၵ်းမၢၼ်ႈ ႁႂ်ႈႁဵတ်းၸွမ်းၶေႃႈပိုၼ်ၽၢဝ်ႇၸဝ်ႈၵဝ်ႇ။ သိုၵ်းမၢၼ်ႈပိုၼ်ၽၢဝ်ႇ ၵူၼ်းမိူင်းတၢႆ 3000 ပၢႆ ယွၼ်ႉၽႅၼ်ႇလိၼ်ဝႆ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ၾၢင်ႉတၢင်းၵိၼ်ၶၢဝ်းမႆႈ တႃႇလႆႈယူႇလီၵတ်းယဵၼ် လွတ်ႈႁၢမ်းၶဵၼ် ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ တွၼ်ႈၼႃႈတီႈၶဝ်ႈႁူမ်ႈၸွမ်းပၢင်ၵုမ်လူင် လွင်ႈႁူမ်ႈမိုဝ်းပၢႆးပိၺ်ႇၺႃႇ လႄႈ ပၢႆးမၢၵ်ႈမီး ဢၢဝ်ႇပင်းၵလႃး တီႈမိူင်းၵွၵ်ႇၼၼ်ႉ ၼႂ်းဝၼ်းထီႉ 3 လိူၼ်ထူၼ်ႈ 4 ပီ 2025 ဝၼ်းၽတ်းၼႆႉ ႁူဝ်ၼႃႈသိုၵ်းမၢၼ်ႈယိၼ်းမိူင်း မိၼ်းဢွင်ႇလၢႆႇ ၶီႇၶိူဝ်းမိၼ် တပ်ႉသိုၵ်းမိူင်းမၢၼ်ႈသေ ထိုင်ဝႆႉတီႈဝဵင်းလူင်ၵုင်းထဵပ်ႈ မိူင်းထႆးယဝ်ႉဝႃႈၼႆ။ ပၢင်ၵုမ်လူင်ၼႆႉ လူင်ပွင်ၸိုင်ႈမိူင်းထႆး ႁပ်ႉႁဵတ်းပဵၼ်ၸဝ်ႈတႃႇၼ ၸွမ်ၽွင်းလူင် ၼၢင်းသၢဝ် ၽႄႈတွင်းထၢၼ်း ၶျိၼ်ႇၼဝတ်ႉၼႆႉၵေႃႈ ၵေႃႉတီႈၼမ်းၼႃႈ ဢွၼ်ႁူဝ်ၸႅတ်ႈႁဵတ်းၵႂႃႇ ၶၢဝ်းတၢင်းႁိုင် 2 ဝၼ်း ၼႂ်းဝၼ်းထီႉ 3 လႄႈ ဝၼ်းထီႉ 4 ဝႃႈၼႆ။ ၽၢႆႇၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈႁၢင်ႈႁႅၼ်းဝႆႉ လွင်ႈငဝ်းလၢႆး ဢၼ်လႆႈႁူပ်ႉၽေးၽႅၼ်ႇလိၼ်ဝႆသေ ၼင်ႇႁိုဝ်တေလႆႈတၢင်းၵမ်ႉၸွႆႈ တီႈၸိုင်ႈမိူင်းဢူၺ်းလီ မိူင်းမၢၼ်ႈ လၢႆလၢႆမိူင်း တွၼ်ႈတႃႇၵၢၼ်မူၼ်ႉမႄး ပူၵ်းပွင်ၶိုၼ်းၸိူဝ်းၼၼ်ႉ တေဢုပ်ႇဢူဝ်းၵႂႃႇ ၼႂ်းပၢင်ၵုမ်လူင်ၼၼ်ႉဝႃႈၼႆ။ ၼင်ႇႁိုဝ် ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၶီႇၼိၵ်ႉတဵၵ်းတဵင် ပႄႉၵိၼ်လူလၢႆ တေႃႇၵူၼ်းမိူင်းႁူမ်ႈတုမ် တေမီးသုၼ်ႇၶဝ်ႈႁူမ်ႈၸွမ်းပၢင်ၵုမ်ၼၼ်ႉ ၸုမ်းတူင်ႉၼိုင်ၾၢႆႇၵၢၼ်ၾႅတ်ႇတရႄႇ 300 ပၢႆ လႆႈသူင်ႇလိၵ်ႈသၢၼ်ၶတ်း ယိုၼ်ႈၸူးဝႆႉတီႈ လူင်ပွင်ၸိုင်ႈမိူင်းထႆး ၸဵမ်မိူဝ်ႈႁၢင်လိူၼ်မၢတ်ႉၶျ်။ ဢိင်ၼိူဝ်လွင်ႈပၼ်တီႈယူႇ ႁႂ်ႈသိုၵ်းမၢၼ်ႈၶဝ်ႈႁူမ်ႈၸွမ်းပၢင်ၵုမ်လူင်ၼႆႉ ၸၢင်ႈတုမ်ႉယွၼ်ႈ လွင်ႈယုမ်ႇယမ်ၼိူဝ် BIMSTEC ထႅင်ႈလူးၵွၼ်ႇၼႆ ၸုမ်းတႅၼ်းၽွင်းဢႃႇသီႇယၼ်ႇ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၵေႃႈ ယင်းပိူင်ႇၼႄလၢတ်ႈပႃးဝႆႉၼင်ႇၼႆ။ ပၢင်ၵုမ်လူင် လွင်ႈႁူမ်ႈမိုဝ်းပၢႆးပိၺ်ႇၺႃႇ လႄႈ ပၢႆးမၢၵ်ႈမီး ဢၢဝ်ႇပင်းၵလႃး BIMSTEC ၼႆႉ မီးမိူင်းပင်းၵလႃးတဵတ်ႉသ်၊ ဘူႇတၢၼ်ႇ၊ ဢိၼ်းတီးယႃး၊ ၼီႇပေႃးလ်၊ သီႇရိလင်ႇၵႃႇ တင်းမိူင်းမၢၼ်ႈ ၸိူဝ်းၼႆႉ ၶဝ်ႈပဵၼ်ဝႆႉလုၵ်ႈၸုမ်း။ သိုၵ်းမၢၼ်ႈၸႂ်ႉၵူၼ်းဝၢၼ်ႈၼွင်တွင်း ၸႄႈဝဵင်းႁူဝ်ပူင်း ၶၢႆႉပၢႆႈတႃႇလင်ႁိူၼ်း 100 ပၢႆ။ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ ပဵၼ်ပိုၼ်ႉတီႈတပ်ႉ တႃႇ 560 ဢေႇၵႃႉ ဝႃႈၼႆ။ ပူၼ်ႉမႃး ဝၼ်းထီႉ 25 လိူၼ် 3 ပီ 2025 ၼႆႉ ႁွင်ႈၵၢၼ်ၽၢႆႇၽွင်းငမ်း ဝဵင်းႁူဝ်ပူင်း ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈၵူၼ်းဝၢၼ်ႈၼွင်တွင်း ၸႄႈဝဵင်းႁူဝ်ပူင်း ၶၢႆႉပၼ်ႁိူၼ်းယေးႁႂ်ႈယဝ်ႉ ၼႂ်းၶၢဝ်းတၢင်း 15 ဝၼ်း ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢၼ်သိုၵ်းမၢၼ်ႈၸႂ်ႉၶၢႆႉပၼ်ၼႆႉ ပဵၼ်တီႈလိၼ်ၵျွင်းမုၼ်ၸဝ်ႈလႄႈ ၵူၼ်းဝၢၼ်ႈ 100 ႁိူၼ်း။ တီႈၼၼ်ႈ ၵူၼ်းပိုၼ်ႉတီႈယူႇသဝ်းမႃး ၼပ်ႉႁူဝ်သိပ်းပီယဝ်ႉ ယဝ်ႉၵေႃႈ ဢမ်ႇပေႃးၵႆဝဵင်း မီးၼိူဝ်သဵၼ်ႈတၢင်းႁူဝ်ပူင်း မိူင်းပဵင်းဢွၼ်ႇ ဝႃႈၼႆ။ ၽွင်းသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 4 ပီပၢႆၼႆႉ တီႈလိၼ်ၵူၼ်းမိူင်း ဢၼ်ထုၵ်ႇသိုၵ်းမၢၼ်ႈ တဵၵ်းၶၢၼ်းယိုတ်းဢဝ်ၵႂႃႇၼႆႉ မီးဝႆႉလၢႆလၢႆတီႈ။ မိူဝ်ႈၵၢင်လိူၼ်ပူၼ်ႉမႃးၼႆႉၵေႃႈ လွၵ်းလိၼ် ႁိမ်းၸၼ်ႉၸွမ်ပုတ်ႉထမိူင်းတႆးလႄႈ တၢင်းဢိူင်ႇယူႇမီး ၼႂ်းၸႄႈဝဵင်းတူၼ်ႈတီး ၺႃးသိုၵ်းမၢၼ်ႈ ပူတ်းယႃႉပႅတ်ႈ လၵ်းသဝ်ႁူဝ်ႉ ၵမ်ႈၽွင်ႈယင်းၺႃး မၢႆတူတ်ႈတၢမ်ႇငိုၼ်းထႅင်ႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းၵႃႉၶၢႆလွၵ်းလိၼ်ၵေႃႉၼိုင်ႈလၢတ်ႈဝႃႈ တႃႇတေဢမ်ႇလႆႈသုမ်းငိုၼ်း သုမ်းတီႈလိၼ်ၼၼ်ႉ ထုၵ်ႇလီလဵပ်ႈႁဵၼ်း ၸွပ်ႇထၢမ် လွင်ႈပိုၼ်ႉတီႈတီႈလိၼ်ၼၼ်ႉလီလီ ဝႃႈၼႆ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 4 လိူၼ်ဢေႇပရႄႇ ယၢမ်းၵၢင်ၶမ်ႈ သိုၵ်းမၢၼ်ႈယိၼ်းမိူင်း ပိုၼ်ၽၢဝ်ႇဢွၵ်ႇမႃးဝႃႈ တေၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း ၶၢဝ်းတၢင်းၸမ် 3 ဝူင်ႈ တေႃႇထိုင်ဝၼ်းထီႉ 22 လိူၼ်ၼႆႉ ယိူင်းဢၢၼ်းတႃႇၵွပ်ႇၵူႈၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆလႄႈ တႃႇလွင်ႈငမ်းယဵၼ်ၼႆသေ ၸင်ႇလႆႈပိုၼ်ၽၢဝ်ႇဢွၵ်ႇမႃး ဝႃႈၼႆ။ ၽွင်းၵိုတ်းတိုၵ်းၵၼ်ဝႆႉၼႆႉ ၸုမ်းလုၵ်ႉၽိုၼ်ႉ ၸုမ်းမီးၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ တေဢမ်ႇလႆႈႁဵတ်းလွင်ႈၶႂၢၵ်ႈၼႃႈတီႈ တေဢမ်ႇလႆႈၶွၼ်ႈတုမ်ထႅမ်ႁႅင်း တေဢမ်ႇလႆႈယႃႉၵဝ်းသဵၼ်ႈတၢင်းသၢႆတၢင်းၵပ်းသိုပ်ႇလႄႈ တီႈယူႇသဝ်းႁိူၼ်းယေးၵူၼ်းမိူင်း တေဢမ်ႇလႆႈတိုၵ်းတေႃးတပ်ႉပၢင်သဝ်းသိုၵ်းမၢၼ်ႈ။ သင်ဢမ်ႇႁဵတ်းၸွမ်းၶေႃႈၸိူဝ်းၼႆႉ ယူႇတီႈတပ်ႉသိုၵ်းမၢၼ်ႈ တေတုမ်ႉတွပ်ႇၵႂႃႇၶိုၼ်း ၸွမ်းၼင်ႇငဝ်းလၢႆးၼႆသေ ပိုၼ်ၽၢဝ်ႇဢွၵ်ႇမႃးဝႆႉၼင်ႇၼႆ။ မိူဝ်ႈၼႆႉ တပ်ႉသိုၵ်းၶၢင် KIA ၼႆႉၵေႃႈ ပိုၼ်ၽၢဝ်ႇၵိုတ်းတိုၵ်း တေႃႇထိုင်ဝၼ်းထီႉ 22 လိူၼ်ၼႆႉ မိူၼ်တင်းသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းၵၼ်။ ၼႂ်းပိုၼ်ႉတီႈၵိုတ်းတိုၵ်း သိုၵ်းၶၢင် KIA တႄႉ ပႃးဝႆႉဝႃႈ ၸွမ်းၼင်ႇတပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်း ၶေႃႈႁၢမ်ႈဢၼ်ပႃးဝႆႉၸိူဝ်းၼၼ်ႉ ယူႇတီႈတူဝ်တပ်ႉသိုၵ်းမၢၼ်ႈၼႆႉၵေႃႈ တေလႆႈႁဵတ်းၸွမ်းတႅတ်ႈတေႃးယူႇ ဝႃႈၼႆ။ သိုၵ်းမၢၼ်ႈတင်းသိုၵ်းၶၢင် ပိုၼ်ၽၢဝ်ႇဢွၵ်ႇ လွင်ႈၵိုတ်းတိုၵ်းၵၼ်ၸမ် 3 ဝူင်ႈ ဝႃႈၼႆသေတႃႉ ၼႂ်းဝၼ်းထီႉ 3 လိူၼ်ထူၼ်ႈ 4 ယၢမ်းၵၢင်ၼႂ်ၼႆႉ သဵင်ၵွင်ႈတႅၵ်ႇ ႁိမ်းဝဵင်းလူင်မၢၼ်ႈမေႃႇ မိူင်းၶၢင်ထႅင်ႈ ဝႃႈၼႆ။ ၵဵဝ်ႇၵပ်းလွင်ႈၵိုတ်းတိုၵ်းၵၼ်ၼႆႉသေ ၽူႈထတ်းသၢင်ၵၢၼ်မိူင်းၶဝ်တႄႉ ထတ်းသၢင်လၢတ်ႈဝႆႉဝႃႈ ၸွမ်းၼင်ႇပၵ်းပိူင်ၵူၼ်းမိူင်း တေလႆႈႁဵတ်းသိုၵ်းၼႆႉသေ လွင်ႈၵဵပ်းသိုၵ်းမႂ်ႇ ထႅမ်ႁႅင်းတပ်ႉသိုၵ်းၼႆႉၵေႃႈ တေလႆႈယင်ႉၵိုတ်းပႃးဝႆႉ ဝႃႈၼႆ။ မိူဝ်ႈဝၼ်းထီႉ 1 ပူၼ်ႉမႃးၼႆႉၵေႃႈ သိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း ပိုၼ်ၽၢဝ်ႇၵိုတ်းတိုၵ်း ၶၢဝ်းတၢင်း 1 လိူၼ် တႄႇဝၼ်းထီႉ 1 တေႃႇထိုင်ဝၼ်းထီႉ 30 လိူၼ်ၼႆႉသဵင်ႈ တေယိပ်းတိုဝ်းၵႂႃႇ ပိူင်ၵႅတ်ႇၶႄတူဝ်ၵဝ်ႇဝႆႉ တဵမ်ထူဝ်းသိုၵ်း တိုၵ်းတေႃးယဝ်ႉ ဝႃႈၼႆ။ ဝၼ်းထီႉ 2 လိူၼ် 4 ပီ 2025 ယၢမ်းၵၢင်ၼႂ် 8 မူင်းၶိုင်ႈ ၸုမ်းယိပ်းၵွင်ႈၵၢင်ႇ သၢမ်သီႇၵေႃႉ ဢဝ်ၵွင်ႈငႃႈၸဝ်ႈၶွင်ႁၢၼ်ႉသေ ၸူၼ်ဢဝ်ငိုၼ်းၶမ်း တီႈၸဝ်ႈႁၢၼ်ႉတၢင်းၶၢႆၵူၼ်းမိူင်း ၼႂ်းပွၵ်ႉ 10 ပဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၸုမ်းၸူၼ်ၼၼ်ႉ သႂ်ႇၽႃႈတုမ်သူပ်းဝႆႉ ပႃးၵွင်ႈႁေ လၢတ်ႈၵႂၢမ်းၶႄႇတေႃႇၵၼ်။ မိူဝ်ႈတႄႇၶဝ်လၢတ်ႈဝႃႈ ၶႂ်ႈလႆႈၼမ်ႉၵိၼ် ဝၢႆးၸဝ်ႈႁိူၼ်းၵႂႃႇဢဝ်ၼမ်ႉ ဢဝ်ၵွင်ႈၸီႉသႂ်ႇသေ ၸူၼ်ဢဝ်ငိုၼ်းၵႂႃႇ မွၵ်ႈ 100,000 ပၢႆလႄႈ ၾူၼ်းသွင်လုၵ်ႈ။ ယွၼ်ႉမီးၵူၼ်းၶဝ်ႈမႃးသိုဝ်ႉၶူဝ်းၶွင် ၼႂ်းႁၢၼ်ႉတၢင်းၶၢႆထႅင်ႈလႄႈ ဢမ်ႇတၼ်းလႆႈပႃးၵႂႃႇငိုၼ်းၶမ်းၼမ် ဝႃႈၼႆ။ လွင်ႈၵူၼ်းမိူင်း ၺႃးၵူၼ်းၸၢဝ်းၶိူဝ်းၶႄႇၸူၼ်ၼႆႉ လႆႈၵႂႃႇတၢင်ႇလၢတ်ႈတီႈ ၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA ယဝ်ႉသေတႃႉ ပႆႇတုမ်ႉတွပ်ႇမႃးၶိုၼ်းသင်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ မိူၼ်ၼႆ ပူၼ်ႉမႃးၼႂ်းႁၢင်လိူၼ်ၾေႇၾေႃႇရီႇၼၼ်ႉၵေႃႈ ၵူၼ်းၸၢႆးသၢမ်သီႇၵေႃႉ ၶီႇလူတ်ႉၶိူင်ႈပႃးၵွင်ႈသေ တတ်းႁႄႉၼႃႈလူတ်ႉၶိူင်ႈၵူၼ်းမိူင်းၵေႃႉၼိုင်ႈ တီႈသဵၼ်ႈတၢင်း ယႄႇၵၼ်ႇတွင်ႇ ပွၵ်ႉ 5 ၼၼ်ႉသေ ၸူၼ်ဢဝ်လူတ်ႉၶိူင်ႈမၼ်းၵႂႃႇ ဝႃႈၼႆ။ တင်ႈတႄႇသိုၵ်းၵူဝ်းၵၢင်ႉ ယိုတ်းၵုမ်းလႆႈဝဵင်းလႃႈသဵဝ်ႈမႃးၼႆႉ ပၢင်တေႃႇလွင်းမီးမႃးလၢႆလၢႆလိူၼ် တိုၵ်ႉတႄႇဢိုတ်းၵႂႃႇၶိုၼ်း ဝၢႆးလင်ၵူၼ်းမိူင်းတူၵ်းၵိၼ်း ယွၼ်ႉၽေးၽႅၼ်ႇလိၼ်ဝႆ ႁၢဝ်ႈႁႅင်းၼႆႉၵူၺ်း ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းထီႉ 2 လိူၼ်ထူၼ်ႈ 4 ၼႆႉဝႃႈ ၵူၼ်းမိူင်းမၢၼ်ႈပတ်းပိုၼ်ႉ ၸိူဝ်းလူႉတၢႆယွၼ်ႉၽႅၼ်ႇလိၼ်ဝႆၼႆႉ မီးဝႆႉ 3,000 ပၢႆ၊ မၢတ်ႇၸဵပ်းထႅင်ႈမွၵ်ႈ 5,000 ၵေႃႉလႄႈ ႁၢႆလၢႆဝႆႉမွၵ်ႈ 400 ဝႃႈၼႆ။ ဝၢႆးပဵၼ်ၽႅၼ်ႇလိၼ်ဝႆယဝ်ႉ ၸွႆႈထႅမ်ဢဝ်ဢွၵ်ႇမႃးလႆႈၶိုၼ်း ၵူၼ်းၸၢႆး 335 ၵေႃႉလႄႈ ၵူၼ်းယိင်း 315 ၵေႃႉ တီႈတႂ်ႈႁိူၼ်းတိုၵ်းၵူၼ်ႇပင်း လူမ်ႉတဵင်ဝႆႉၸိူဝ်းၼၼ်ႉ။ ၶွင်ႇသီႇၾၢႆႇၵိူဝ်းၵုမ်ႇ NUG တႄႉ ပိုၼ်ၽၢဝ်ႇဢွၵ်ႇမႃးဝႃႈ ၼႂ်းမိူင်းမၢၼ်ႈပတ်းပိုၼ်ႉ ယွၼ်ႉၽႅၼ်ႇလိၼ်ဝႆၼႆႉသေ ၵူၼ်းမိူင်းလူႉတၢႆယူႇ 4,200 ပၢႆ၊ ၵူၼ်းမၢတ်ႇၸဵပ်းလႄႈ ၸိူဝ်းႁၢႆတူဝ်ဝႆႉၼႆႉသမ်ႉ မီးဝႆႉၼပ်ႉႁူဝ်မိုၼ်ႇၵေႃႉ၊ ၸိူဝ်းႁၢမ်းတီႈယူႇႁိူၼ်းယေးၼႆႉၵေႃႈ မီးဝႆႉၼပ်ႉႁူဝ်မိုၼ်ႇၵေႃႉထႅင်ႈၼႆ ပိုၼ်ၽၢဝ်ႇဢွၵ်ႇမႃးဝႆႉ ၼႂ်းဝၼ်းထီႉ 2 ဝၼ်းပုတ်ႉ ပူၼ်ႉမႃးၼႆႉၼင်ႇၼႆ။ ၼႂ်းၼႃႈတီႈၸုမ်းလုၵ်ႉၽိုၼ်ႉ PDF ၵုမ်းၵမ်ဝႆႉလၢႆလၢႆတီႈၼႆႉၵေႃႈ ၵူၼ်းမၢတ်ႇၸဵပ်းလူႉတၢႆ မီးဝႆႉထႅင်ႈလၢႆလၢႆၵေႃႉ။ သဵၼ်ႈမၢႆၸိူဝ်းၼႆႉတႄႉ တေဢမ်ႇပႃးၼႂ်းသဵၼ်ႈမၢႆ ဢၼ်သိုၵ်းမၢၼ်ႈယိုတ်းမိူင်းပိုၼ်ၽၢဝ်ႇ။ ပူၼ်ႉမႃးၼႂ်းဝၼ်းထီႉ 28 လိူၼ်မၢတ်ႉၶျ် လိူၼ်ပူၼ်ႉမႃးၼႆႉ ၽႅၼ်ႇလိၼ်ဝႆ ဢၼ်မီးႁႅင်း 7.7 မၢၵ်ႇၼီႇၸုတ်ႉ ပၵ်းငဝ်ႈတီႈႁိမ်းဝဵင်းၸႄႈၵႅင်းသေၵေႃႈ တူင်ႉၼိုင်ၵႂႃႇႁၢဝ်ႈႁႅင်း တုမ်ယွၼ်ႈပႃးၼႂ်းမိူင်းတႆးလႄႈမိူင်းထႆး။ တီႈၼႂ်းမိူင်းတႆး ဢၼ်တုမ်ယွၼ်ႈၼမ်သုတ်းၼႆႉတႄႉ ပဵၼ်တီႈၼွင်ႁၢႆးယႃႉ ၸႄႈဝဵင်းယွင်ႁူၺ်ႈ ႁိူၼ်းယေးလူႉၵွႆၵႂႃႇ ၼပ်ႉႁူဝ်ႁဵင်လင် ၵူၼ်းမိူင်းလူႉတၢႆယူႇတင်းၼမ်ထႅင်ႈ။ ၸုမ်းၸွႆႈထႅမ်လႄႈ ဢေႇၵျႅၼ်ႇသီႇ ၸၢတ်ႈၸုမ်းၼုမ်ႇၾႃႉ UNAIDS ပိုၼ်ၽၢဝ်ႇဝႃႈ ယွၼ်ႉမိူင်းဢမေႇရိၵၢၼ်ႇ တတ်းလွင်ႈၵမ်ႉၸွႆႈငိုၼ်းတွင်း လၢႆလၢႆၸိုင်ႈမိူင်း ၼႂ်းလုမ်ႈၾႃႉလႄႈ ၵၢၼ်တိတ်းၸပ်းတၢင်းပဵၼ် HIV ၸၢင်ႈၼမ်ၶိုၼ်ႈမႃး ၼိုင်ႈဝၼ်းဢမ်ႇယွမ်း 2,000 ၵေႃႉ ဝႃႈၼႆ။ ယၢမ်းလဵဝ် ပိုၼ်ၽၢဝ်ႇဝႃႈ တေယၢၼ်ႉၵိုတ်းဝႆႉ လွင်ႈၵမ်ႉၸွႆႈၸူဝ်ႈၶၢဝ်း ဝႃႈၼႆသေတႃႉ သင်ဝႃႈၶဝ်ဢမ်ႇပၼ်လွင်ႈၵမ်ႉၸွႆႈၶိုၼ်းၼႆၸိုင် ၼႂ်းၶၢဝ်းတၢင်း 4 ပီၼႆႉ ၵူၼ်းတိတ်းၸပ်းတၢင်းပဵၼ် AIDS တေၸၢင်ႈမီးၼမ်ၶိုၼ်ႈမႃး 6.3 လၢၼ်ႉၼႆ ၽူႈၸတ်းၵၢၼ် UNAIDS လၢတ်ႈဝႆႉၼင်ႇၼႆ။ ဝၢႆးလင် တေႃႇၼႄႇ ထရမ်ႉ ၶိုၼ်ႈပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇမႃး ၶၢဝ်းတၢင်းမွၵ်ႈ 3 လိူၼ်ၼႆႉ ပိုၼ်ၽၢဝ်ႇတတ်းၶၢတ်ႇပႅတ်ႈ လွင်ႈၵမ်ႉၸွႆႈလၢႆလၢႆၸိုင်ႈမိူင်း ၼႂ်းလုမ်ႈၾႃႉ တႃႇငိုၼ်းၼပ်ႉႁူဝ်ပၢၵ်ႇလၢၼ်ႉတေႃႇလႃႇ။ ၸုမ်းဢေႇၵျႅၼ်ႇသီႇ လၢမ်းၶၢတ်ႈဝႆႉဝႃႈ သင်ၸိူဝ်ႉဢမေႇရိၵၢၼ်ႇ တေသိုပ်ႇယိပ်းၵမ် ပေႃႇလသီႇဢၼ်ၼႆႉၵႂႃႇတိၵ်းတိၵ်းၸိုင် ၵူၼ်းလူႉတၢႆယွၼ်ႉမူင်းမႅင်း HIV တေသုင်ၶိုၼ်ႈမႃးပဵၼ် 10 ပုၼ်ႈ ဝႃႈၼႆ။ ၽူႈၸတ်းၵၢၼ် UNAIDS လၢတ်ႈဝႃႈ ၼႂ်းလုမ်ႈၾႃႉၼႆႉ ၵူၼ်းတိတ်းၸပ်းတၢင်းပဵၼ် HIV မီး 1.3 လၢၼ်ႉ၊ တၢႆယွၼ်ႉ HIV မီး 600,000 ပၢႆလႄႈ ၽတ်းၽဵၼ်ႇ 1 ဝၼ်းၼႆႉ ၵူၼ်းၸပ်း HIV ဢၼ်မႂ်ႇ မီး 3,500 ၵေႃႉ။ ဢၼ်တေၸၢင်ႈၸပ်းၸိူဝ်ႉမႅင်း HIV ၼမ်လႄႈ လူႉတၢႆၼမ်ၼႆႉ တေပဵၼ်ၸိုင်ႈမိူင်းယူးရူပ်ႉ၊ မိူင်းဢမေႇရိၵၢၼ်ႇလႄႈ လႅတ်ႉတိၼ်ႇဢမေႇရိၵၢၼ်ႇ၊ မိူင်းၸိူဝ်းမီးငိုၼ်းၶဝ်ႈၸိုင်ႈမိူင်းၼမ်လႄႈ ၵူၼ်းမိူင်းၸိူဝ်းႁႃၵိၼ်လဵင်ႉတွင်ႉငၢႆႈၸိူဝ်းၼၼ်ႉ ဝႃႈၼႆ။ ၽႅၼ်ႇလိၼ်ဝႆၵႂႃႇႁၢဝ်ႈႁႅင်း တီႈမိူင်းမၢၼ်ႈပွတ်းၵၢင် ၼႂ်းဝၼ်းထီႉ 28 ပူၼ်ႉမႃးၼႆႉ တုမ်ႉယွၼ်ႈထိုင်ၼႂ်းမိူင်းထႆးၵမ်ႈၽွင်ႈ။ လွင်ႈၼႆႉ ႁဵတ်းႁႂ်ႈၶႅၵ်ႇဢႅဝ်ႇလႄႇတွင်ႈတဵဝ်း ၸိူဝ်းတေမႃးဢႅဝ်ႇလႄႇပွႆးသွၼ်းၼမ်ႉ တီႈၼႂ်းမိူင်းထႆးၼၼ်ႉ မီးလွင်ႈမႆႈၸႂ်ၵၼ်ဝႆႉ ဝႃႈၼႆ။ ယွၼ်ႉၽႅၼ်ႇလိၼ်ဝႆၼႂ်းဝၼ်းၼၼ်ႉသေ ၸိူဝ်းလိုဝ်ႈသဝ်းဝႆႉတီႈႁူင်းႁႅမ်း 1,100 ႁွင်ႈပၢႆၼႆႉ ဢွၼ်ၵၼ်ၶျႃႉဢွၵ်ႇသေ ပွၵ်ႈမိူဝ်းၵႂႃႇၶိုၼ်း။ ၶႅၵ်ႇၼွၵ်ႈမိူင်း ၸိူဝ်းဢဝ်ႁွင်ႈလိုဝ်ႈဝႆႉထႃႈလူင်ႈၼႃႈၼႆႉၵေႃႈ ၶိုၼ်းယုၵ်ႉလိူၵ်ႈပႅတ်ႈၵႂႃႇ တႃႇ 30% ယဝ်ႉ ဝႃႈၼႆ။ ၵူႈပီပူၼ်ႉမႃး ၵွၼ်ႇၼႃႈပွႆးသွၼ်းၼမ်ႉၼႆႉ ၶႅၵ်ႇၼွၵ်ႈမိူင်း ၸိူဝ်းၶၢတ်ႈႁွင်ႈလိုဝ်ႈသဝ်း တီႈႁူင်းႁႅမ်းၼႆႉ တဵမ်ဝႆႉမူတ်း။ ပီၼႆႉ ပဵၼ်ဢၼ်ယွမ်းလူင်းၵႂႃႇႁႅင်း၊ ပိူင်လူင်ၼႆႉ ပဵၼ်ၶႅၵ်ႇမိူင်းၶႄႇ။ မိူဝ်ႈပီၵၢႆၼၼ်ႉ ၶႅၵ်ႇၼွၵ်ႈမိူင်း ၵႂႃႇဢႅဝ်ႇလႄႇမိူင်းထႆးၼႆႉ မီးယူႇ 30 လၢၼ်ႉ ထိုင် 40 လၢၼ်ႉ။ ၼႂ်းပီၼႆႉ ၶႅၵ်ႇဢႅဝ်ႇလႄႇ ၸၢင်ႈယွမ်းလူင်းၵႂႃႇ 10 ထိုင် 20% ၼႆ လၢမ်းၶၢတ်ႈဝႆႉၼင်ႇၼႆ။ ၶၢဝ်ႇ Daily News ႁၢႆးငၢၼ်းဝႆႉဝႃႈ တႄႇဝၼ်းထီႉ 1 တေႃႇထိုင်ဝၼ်းထီႉ 23 လိူၼ်ထူၼ်ႈ 3 ပူၼ်ႉမႃးၼႆႉ ၶႅၵ်ႇၼွၵ်ႈမိူင်း ၸိူဝ်းၵႂႃႇဢႅဝ်ႇလႄႇၼႂ်းမိူင်းထႆးၼႆႉ မီးယူႇ 9 လၢၼ်ႉၸမ် လႆႈငိုၼ်းၶဝ်ႈ 400,000 လၢၼ်ႉဝၢတ်ႇပၢႆ။ ၼႂ်းၼၼ်ႉ ၶႅၵ်ႇဢၼ်လုၵ်ႉတီႈမိူင်းၶႄႇၵႂႃႇၼႆႉ မီးၼမ်လိူဝ်ပိူၼ်ႈသုတ်း မီးဝႆႉ 1,200,000 ပၢႆ၊ ၵူၼ်းမိူင်းမလေးသျႃးသမ်ႉ 1 လၢၼ်ႉပၢႆ၊ ၵူၼ်းမိူင်းရတ်ႉသျႃးသမ်ႉ 600,000 ပၢႆ၊ ၵူၼ်းမိူင်းဢိၼ်းတီးယႃး 400,000 ပၢႆ၊ ၵူၼ်းမိူင်းၶူဝ်းရီးယႃးၸၢၼ်းၼႆႉ 400,000 ပၢႆ ဝႃႈၼႆဝႆႉ။ လူင်ပွင်ၸိုင်ႈမိူင်းထႆး လၢတ်ႈဝႃႈ တေပၼ်ငိုၼ်းၵႃႈသႂ်ႇတႅၼ်း ၵူၼ်းႁဵတ်းၵၢၼ်ၵေႃႇသၢင်ႈ ၸိူဝ်းလူႉႁၢႆတၢႆၵႂႃႇ ၽွင်းႁိူၼ်းတိုၵ်း ဢၼ်တိုၵ်ႉၵေႃႇသၢင်ႈ ၵူၼ်ႇပင်းသႂ်ႇ ၽွင်းၽႅၼ်ႇလိၼ်ဝႆ တီႈၵုင်းထဵပ်ႈမိူင်းထႆး ဝႃႈၼႆ။ ယွၼ်ႉတုမ်ႉထတ်းသဵၼ်ႈမၢႆ ၶွင်လူင်ပွင်ၸိုင်ႈထႆး ၵူၼ်ႇပင်းသေ တေႃႇထိုင်ဝၼ်းထီႉ 1 လိူၼ်ဢေႇပရႄႇ ယၢမ်းၵၢင်ၶမ်ႈ ထူပ်းႁၼ်တူဝ်တၢႆ ၵူၼ်းထႆး 11 ၵေႃႉလႄႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ သၢမ်ၵေႃႉ ႁူမ်ႈသဵင်ႈ 14 ၵေႃႉ။ ၼႂ်းၵူၼ်းၸိူဝ်းလူႉတၢႆၼၼ်ႉ သင်ပဵၼ်ၵူၼ်းမီးဝတ်းဝႂ်တဵမ်ထူၼ်ႈၸိုင် တေပၼ်ငိုၼ်းၵႃႈသႂ်ႈတႅၼ်း ၼိုင်ႈၵေႃႉလႂ် 1700,000 ဝၢတ်ႇ ငိုၼ်းထႆး 1,700,000 ဝၢတ်ႇၼႆ ၵူဝ်ႇမုင်ႇတႆႇ ၸုမ်းၸွႆႈထႅမ်ႁႅင်းၵၢၼ်မိူင်းမၢၼ်ႈ WAG လၢတ်ႈၼင်ႇၼႆ။ ၵူၺ်းၵႃႈ ၼႂ်းၼၼ်ႉ ႁႅင်းၵၢၼ်ၸိူဝ်းဢမ်ႇမီးဝတ်းဝႂ်ၵေႃႈမီး။ တွၼ်ႈတႃႇႁႅင်းၵၢၼ်ၸိူဝ်းၼၼ်ႉသမ်ႉ ယူႇတီႈပေႃႈလဵင်ႉသထေးၵူၼ်းထႆးၶဝ် တေလႆႈဢဝ်ပုၼ်ႈၽွၼ်းသႂ်ႈတႅၼ်းပၼ်ဝႃႈၼႆ။ ယၢမ်းလဵဝ် တေသိုပ်ႇသွၵ်ႈႁႃႁႅင်းၵၢၼ်ၸိူဝ်းၶမ်ဝႆႉတႂ်ႈႁိူၼ်းတိုၵ်းၼၼ်ႉထႅင်ႈ 81 ၵေႃႉ၊ ၼႂ်းၼၼ်ႉပဵၼ်ၵူၼ်းထႆး 55 ၵေႃႉ၊ ႁႅင်းၵၢၼ်မိူင်းမၢၼ်ႈ 24 ၵေႃႉ၊ မိူင်းၵမ်ႇပူးၶျႃး သၢမ်ၵေႃႉ လႄႈ မိူင်းလၢဝ်း ၼိုင်ႈၵေႃႉ။ ႁွင်ႈၵၢၼ်ၽွင်းလူင်ၽၢႆႇၵူၼ်းႁဵတ်းၵၢၼ်မိူင်းထႆး ပိုၼ်ၽၢဝ်ႇဝႆႉၼင်ႇၼႆ။ ဝၢႆးလင်ၽွင်းလူင်ၽၢႆႇႁႅင်းၵၢၼ်မိူင်းထႆး ထိုင်ၵႂႃႇတီႈ ၶျၢတ်ႉတိူဝ်ႇၶျၢတ်ႉ တီႈႁိူၼ်းတိုၵ်းၵုၼ်ႇပင်းၼၼ်ႉယဝ်ႉ ၸင်ႇၶိုၼ်းပိုၼ်ၽၢဝ်ႇဢွၵ်ႇဝႃႈ သဵၼ်ႈၸိုဝ်ႈႁႅင်းၵၢၼ်ၸိူဝ်းႁၢႆလၢႆဝႆႉ ၼႂ်းၼၼ်ႉပႃးႁႅင်းၵၢၼ်မိူင်းမၢၼ်ႈ တင်းမူတ်း 27 ၵေႃႉ။ ႁူဝ်ၼပ်ႉႁႅင်းၵၢၼ်ယၢၼ်မိူင်း ၸိူဝ်းထုၵ်ႇမႅၼ်ႈၸွမ်းပၵ်းပိူင်မၢႆမီႈလႄႈ ဢမ်ႇမႅၼ်ႈၸွမ်းပၵ်းပိူင်မၢႆမီႈ မီးလၢႆၵေႃႉ ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉတႅတ်ႈတေႃး။ မိူဝ်ႈၽွင်းဢဝ်ၶိူင်ႈၸၢၵ်ႈသၵႅၼ်ႇတူၺ်း လႆႈႁၼ်ႁႅင်းၵၢၼ်ၸိူဝ်းတိုၵ်ႉၶမ်ဝႆႉတႂ်ႈႁိူၼ်းတိုၵ်းမီး 70 ၵေႃႉ၊ ၸိူဝ်းၶဝ်ၶမ်ဝႆႉတီႈတၢင်းလိုၵ်ႉမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉတႄႉ ပႆႇၸၢင်ႈယိုၼ်ယၼ်။ ပေႃးၸႂ်ၵတ်းယဵၼ် လႅတ်ႇမႆႈတၢၼ်ႇၾႆးႁူမ်ႈၵေႃႈ ဢမ်ႇတွၼ်ႉလိူတ်ႇႁွၼ်ႉမႆႈ။ တႃႇႁႂ်ႈၵတ်းယဵၼ် လူဝ်ႇႁႂ်ႈပၢႆးယူႇလီၶႅမ်ႉ။ တႃႇပၢႆးယူႇလီၶႅမ်ႉ လူဝ်ႇမီးလုမ်းသႅၼ်ႈသႂ်။ ယႃႇၽဝ်ပႃႇထိူၼ်ႇ၊ ယႃႇယႃႉၵုၼ်ႇလွႆ၊ ယႃႇၶုတ်းႁိၼ်ၶုတ်းသၢႆးၼႂ်းၼမ်ႉဢွၵ်ႇၶၢႆ၊ ႁၵ်ႉသႃသိင်ႇဝႅတ်ႉလွမ်ႉလႄႈ လုမ်းသႅၼ်ႈသႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၾၢင်ႉတၢင်းၵိၼ်ၶၢဝ်းမႆႈ တႃႇလႆႈယူႇလီၵတ်းယဵၼ် လွတ်ႈႁၢမ်းၶဵၼ် ၼႆၼၼ်ႉၶႃႈဢေႃႈ။ ၶၢဝ်းမႆႈၼႆႉ ဢိင်ၼိူဝ်ၾိင်ႈၾႃႉမႆႈႁွၼ်ႉလိူဝ်ႁႅင်းသေ ၵိၼ်သင်ၵေႃႈ ဢမ်ႇဝၢၼ် ဢမ်ႇထုၵ်ႇပၢၵ်ႇ၊ လိူၵ်ႈႁႃတၢင်းၵိၼ်ယၢပ်ႇ ဢမ်ႇမိူၼ်ၸႂ် ဢမ်ႇႁၢၼ်ႉၸႂ်။ သင်ဝႃႈ လႃႈလီႈၵိၼ် ဢၼ်ဢမ်ႇထုၵ်ႇမႅၼ်ႈၸွမ်းၾိင်ႈၾႃႉ ၵိၼ်ဢမ်ႇထုၵ်ႇ ၵိၼ်ၽိတ်းၵေႃႈ သမ်ႉၸၢင်ႈၸပ်းတၢင်းပဵၼ်ထႅင်ႈ။ ယွၼ်ႉၼၼ် ၽွင်းၶၢဝ်းမႆႈၼႆႉ ထုၵ်ႇလီၵိၼ်ၸိူင်ႉႁိုဝ် ထုၵ်ႇလီဝႄႈၸိူင်ႉႁိုဝ်ၼႆၼၼ်ႉ ၸၢႆးသႂ်ၸိုၼ်ႈမိူင်း လဵပ်ႈႁဵၼ်းႁႃႁွမ်ဝႆႉသေ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶၢဝ်းမႆႈၼႆႉ လိူတ်ႈလုမ်းၵူၼ်းၸၢင်ႈလႅၵ်ႈလၢႆႈ ယွၼ်ႉမႆႈႁႅင်းၼႃႇဢႃးလႃးလႄႈ ႁဵတ်းၵၢၼ်သင်ၵေႃႈ တေႁိူဝ်ႉဢူၼ်ႈၼူၼ်းငၢႆႈ။ ႁိူဝ်ႇတေဢွၵ်ႇၼမ်သေ ထၢတ်ႈၼမ်ႉထၢတ်ႈၵိူဝ်ၼႂ်းတူဝ်တေႁႅင်ႈ။ ထုၵ်ႇလီလိူၵ်ႈၵိၼ်တၢင်းၵိၼ်ဢၼ်ပႃးဝီႇတႃႇမိၼ် A၊ B2၊ B5၊ B8၊ သီႇလီႇၼီႇယမ်ႇ၊ သိင်ႉ ၸိူဝ်းၼႆႉ။ လိူၵ်ႈၵိၼ်ဢၼ်ပႃးထၢတ်ႈၼမ်ႉၼမ်။ သင်ဝႃႈၵိၼ်ၼိူဝ်ႉၵေႃႈ ႁႂ်ႈလိူၵ်ႈၵိၼ်ၼိူဝ်ႉဢၼ်ဢမ်ႇပႃးၶႆမၼ်းၼမ်။ ႁႂ်ႈဝႄႈၵိၼ်ၼိူဝ်ႉယိူတ်ႈသႆႈ။ သင်ဝႃႈၵိၼ်ၼိူဝ်ႉၵႆႇၵေႃႈ ႁႂ်ႈဝႄႈၵိၼ်ၼင်ၵႆႇ ယွၼ်ႉဝႃႈမၼ်းၸုပ်ႇၶႆမၼ်းဝႆႉၼမ်။ ႁႂ်ႈဝႄႈတၢင်းၵိၼ်ဢၼ်ၶူဝ်ႈ ဢမ်ႇဝႃႈဢဝ်ၼမ်ႉမၼ်းသင်ၶူဝ်ႈၵေႃႈယဝ်ႉ မိူၼ်ၼင်ႇၶႆႇၼိူၺ်း၊ ၼမ်ႉမၼ်းၽၵ်းၶဵဝ်၊ ၼမ်ႉမၼ်းထူဝ်ႇ ၸိူဝ်းၼႆႉ တိုၼ်းဝႃႈၵိၼ်ၼမ်ဢမ်ႇလီမိူၼ်ၵၼ်။ တႃႇဝႄႈလႆႈၼမ်ႉမၼ်းၸိူဝ်းၼၼ်ႉ ႁႂ်ႈတူမ်ႈႁုင် ၸီႇ ၼိုင်ႈ ယၢင်ႈၵိၼ်ဢဝ် ယိင်ႈၶႅၼ်းတေထုၵ်ႇ။ ပၢၼ်မႂ်ႇၼႆႉ ယင်းလႆႈႁၼ်မေႃႈၶူဝ်ႈ ဢမ်ႇတၢပ်ႈၸႂ်ႉၼမ်ႉမၼ်းၼၼ်ႉၵေႃႈမီး။ ၶၢဝ်းမႆႈၼႆႉ သင်ပွင်ပဵၼ်လႆႈ သင်ႇသိုဝ်ႉမေႃႈၸိူင်ႉၼၼ် ၸႂ်ႉတိုဝ်းၵေႃႈ တေတိူဝ်းလီ။ သင်ဝႃႈၵိၼ်ၼမ်ႉမၼ်းၼမ်ၸိုင် တေထႅင်ႈႁႅင်းလိူတ်ႈသုင်သေ တေပဵၼ်ႁူဝ်ပၼ်ႇႁူဝ်မဝ်းငၢႆႈ။ လိူဝ်သေယွမ်းၵိၼ်ၶႆမၼ်းၼမ်ႉမၼ်းၼမ်ယဝ်ႉၵေႃႈ မိူၼ်ၼင်ႇၼမ်ႉၼူမ်းသူမ်ႈလႄႈ တၢင်းၵိၼ်ဢၼ်ပႃးသၢၼ်ၵႄႇလူဝ်ႇရီႇၼမ်ၸိူဝ်းၼႆႉၵေႃႈ ထုၵ်ႇလီယွမ်းၵိၼ်။ မိူဝ်ႈၵိၼ်ၶဝ်ႈသဵၼ်ႈၶဝ်ႈသွႆးၸိူဝ်းၼႆႉၵေႃႈ ယႃႇပေႃးၵိၼ်ၸဵမ်းၼႃႇဢႃးလႃး၊ ယႃႇသႂ်ႇၼမ်ႉပႃၼမ်။ သင်ဝႃႈသႂ်ႇမၢၵ်ႇၶိူဝ်သူမ်ႈ ၽၵ်းမီႇႁေႃ မၢၵ်ႇၽဵတ်ႉ ၸိူဝ်းၼႆႉတႄႉၵေႃႈ မႅၼ်ႈၸွမ်းပၢႆးယူႇလီယူႇ။ ၵူၼ်းၵမ်ႈၼမ်ၼႆႉ ႁူႉဝႃႈတေလႆႈၵိၼ်ၶဝ်ႈဝၼ်းသၢမ်တႃၼႆၼၼ်ႉၵူၺ်း၊ ဢမ်ႇတွၼ်ႉသွၼ်ႇတူၺ်းဝႃႈ ၼႂ်းတႃၶဝ်ႈၸဝ်ႈၵဝ်ႇၼၼ်ႉ မီးပႃးၵႄႇလူဝ်ႇရီႇၵႃႈႁိုဝ်။ ပေႃးတူၺ်းၵူၼ်းဝၼ်းတူၵ်းၶဝ်ၸိုင် မိူဝ်ႈတေၵိၼ်ၼိူဝ်ႉၵၢင်ၼႂ်ၼၼ်ႉ ၶဝ်တေလူတ်းယွမ်းၵိၼ်ၶဝ်ႈမိုၼ်းၵျုင်ႇ ယွၼ်ႉဝႃႈၵူဝ်သၢၼ်ၵလူးၵူတ်ႉၼမ်။ သင်ဝႃႈၼႂ်းၼိူဝ်ႉလိူတ်ႈၸဝ်ႈၵဝ်ႇ မီးထၢတ်ႈၵလူးၵူတ်ႉၼမ်ၸိုင် တေႁဵတ်းႁႂ်ႈဢၼ်ဢမ်ႇလီ ဢၼ်ၸၢင်ႈပဵၼ်ၵွင်ႉပဵၼ်ငူၼ်ႉၼႂ်းလမ်းသႆႈၼၼ်ႉ ထၢႆႇဢွၵ်ႇယၢပ်ႇ။ ၼႂ်းၶၢဝ်းမႆႈၼႆႉ မိုဝ်ႉတႃႇၶဝ်ႈၶမ်ႈၼၼ်ႉ ႁႂ်ႈယွမ်းၵိၼ်ဢႃႇလူးလႄႈၶဝ်ႈ။ ႁႂ်ႈလိူၵ်ႈၵိၼ်ၽၵ်းၶဵဝ်ဢၼ်ၵူဝ်ႈဢၼ်သႃႇၸိူဝ်းၼႆႉ ယိင်ႈၶႅၼ်းတေလီ။ ဢၼ်ၵူဝ်ႈဢၼ်သႃႇၸိူဝ်းၼၼ်ႉၵေႃႈ ႁႂ်ႈပဵၼ်ဢၼ်ႁဵတ်းၵိၼ်ႁင်းၵူၺ်း၊ ႁဵတ်းၵမ်းလဵဝ်ၵိၼ်ၵမ်းလဵဝ်၊ တေဢမ်ႇလႆႈဝႆႉၶၢမ်ႈဝၼ်းၶၢမ်ႈၶိုၼ်း။ ၼႂ်းၶၢဝ်းမႆႈၼႆႉ ထုၵ်ႇလီၵိၼ်ပၼ်ၼမ်ႉၼမ်ၼမ်၊ ႁႂ်ႈၵႅမ်ၼမ်ႉတဝ်ႈဝႆႉႁိမ်းတူဝ်ၸဝ်ႈၵဝ်ႇတႃႇသေႇ။ 1 ဝၼ်းၼႆႉ ယႃႇပၼ်ယွမ်း 1.5 လီႇတိူဝ်ႇ။ လိူၵ်ႈၵိၼ်ၼမ်ႉသႅၼ်ႈသႂ်၊ ၼမ်ႉဢၼ်လႆမႃးၼႂ်းၼမ်ႉမေႃႇလိူၵ်ႈ ယိင်ႈၶႅၼ်းတေတိူဝ်းလီ၊ တူၺ်းယႃႇႁႂ်ႈပႃးထၢတ်ႈၵႃႇပူၼ်ႇၼဵတ်ႉ။ ၶၢဝ်းမႆႈၼႆႉ ၶိုဝ်းၵိၼ်ပၼ်ၼမ်ႉၼဵင်ႈၶူမ်ၵေႃႈလီ၊ ႁႂ်ႈလိူၵ်ႈၵိၼ်ၼဵင်ႈသူၺ်ႇၽီႇ ၼဵင်ႈၶဵဝ် ၼဵင်ႈၶၢဝ် ၸိူဝ်းၼႆႉ။ ၵူၺ်းၵႃႈ ဢမ်ႇထုၵ်ႇလီၵိၼ်လူၼ်ႉလိူဝ်ၼင်ႇၵဝ်ႇ။ ၵိၼ်ႁႂ်ႈမႅၼ်ႈပၢႆးယူႇလီၸဝ်ႈၵဝ်ႇ၊ ၵိုင်ႇလီၵိၼ်ပၼ် 1 ဝၼ်းလႂ်မွၵ်ႈသွင်ၵွၵ်းၼႆႉ ယိင်ႈၶႅၼ်းၶႅမ်ႉ။ ၶၢဝ်းမႆႈၼႆႉ ၵမ်ႈၼမ် တေၶႂ်ႈလိူၵ်ႈၵိၼ်ၼမ်ႉသူမ်ႈၼမ်ႉဝၢၼ် ဢၼ်ႁဵတ်းႁႂ်ႈတူဝ်ၸဝ်ႈၵဝ်ႇၸိုၼ်ႈပၢင်ႇလီ။ သင်ၵႂႃႇလိူၵ်ႈသိုဝ်ႉၵိၼ်ၼမ်ႉသူမ်ႈၼမ်ႉဝၢၼ် ဢၼ်မီးထၢတ်ႈၵိူဝ်ဝၢၼ်ၼမ်ၵေႃႈဢမ်ႇလီ။ ၼမ်ႉသူမ်ႈၼမ်ႉဝၢၼ် ဢၼ်ပိူၼ်ႈႁဵတ်းသႂ်ႇတဝ်ႈမႃးဝၢင်းၶၢႆၵမ်းသိုဝ်ႈၼၼ်ႉ ၵႆႉပႃးထၢတ်ႈၶႅမ်ႇမီႇၵႄႇၼမ်လႄႈ မီးၽေးယူႇ။ လီလႆႈၵိၼ်ပၼ်ၼမ်ႉမၢၵ်ႇၽႃႈမၢၵ်ႇၸွၵ်း ဢၼ်မိပ်ႇဢဝ်ႁင်းၵူၺ်းၵမ်းသိုဝ်ႈ တေတိူဝ်းလီ တေမီးထၢတ်ႈဝီႇတမိၼ်ႇၼမ်လူးၵွၼ်ႇ။ ၵၢင်ဝၼ်းၵေႃႈ လီလိူၵ်ႈၵိၼ်ပၼ်မၢၵ်ႇမႆႉ ဢၼ်မီးထၢတ်ႈသူမ်ႈ မိူၼ်ၼင်ႇ ၵီႇဝီႇ၊ ၵူၺ်ႈ၊ မၢၵ်ႇႁူႈ၊ မၢၵ်ႇမူၼ်ႇ၊ ရႅတ်ႉပႄႇရီႇ ၸိူဝ်းၼႆႉ တေႁဵတ်းႁႂ်ႈတွင်ႉလူမ်လီသေ လိူတ်ႈလူမ်းၼႂ်းတူဝ်တေၽဵင်ႇၵၼ်။ ၵၢင်ၶမ်ႈၵေႃႈ ၼင်ႇႁိုဝ်တေဢမ်ႇႁဵတ်းႁႂ်ႈၼမ်ႉၼၵ်းတူဝ်ၶဵင်ႇၶိုၼ်ႈၼၼ်ႉ လိူၵ်ႈၵိၼ်ပၼ်ပႃ တေတိူဝ်းလီသေ ၵိၼ်ၼိူဝ်ႉမူၼိူဝ်ႉၵႆႇ ၸိူဝ်းၼႆႉ။ ပႃၼႆႉ ၵိၼ်ပၼ်ၵူႈဝၼ်းၵေႃႈလီ ယႃႇပေၶူဝ်ႈ ႁႂ်ႈၸီႇၵိၼ်ၼိုင်ႈၵိၼ်ၵေႃႈတိူဝ်းလီ။ သင်ၵိၼ်ပႃၼႆ ၼမ်ႉၼၵ်းတူဝ်ၵေႃႈတေဢမ်ႇၶိုၼ်ႈ တေလႆႈပႃးထၢတ်ႈဢူဝ်ႇမီႇၵႃႇ 3 လႄႈ ဝီႇတမိၼ်ႇ A D E လႄႈ ထၢတ်ႈၵႄႇသီႇယမ်ႇ ထၢတ်ႈလဵၵ်း လႄႈ ထၢတ်ႈမႅၵ်ႇၼီႇသီႇယမ်ႇ ၸိူဝ်းၼႆႉလႄႈ တေႁဵတ်းႁႂ်ႈတူဝ်ၶိင်းၵႅၼ်ႇၶႅင် တၢင်းပဵၼ်တေဢမ်ႇၶဝ်ႈၸူးငၢႆႈ။ ၶၢဝ်းမႆႈၼႆႉ ၵမ်ႈၼမ်တေဢွၼ်ၵၼ်ၶၢင်းဝႃႈ ၶေႃးႁႅင်ႈတွင်ႉမႆႈၼမ်ႉၼႆသေ တေဢွၼ်ၵၼ်လိူၵ်ႈသိုဝ်ႉၵိၼ်ၼမ်ႉသူမ်ႈၼမ်ႉဝၢၼ်ၵတ်းၵတ်း မိူၼ်ၼင်ႇ ဢၢႆႉသ်ၶရိမ်း ၼမ်ႉမၢၵ်ႇမႆႉၵူႈသႅၼ်း တၢင်းၵိၼ်သႅၼ်းဢၼ်ၸႄႈၵတ်းဝႆႉၸိူဝ်းၼႆႉ ထၢတ်ႈၵိူဝ်ဝၢၼ်ၼမ်ၼႃႇလႄႈ ၵူၼ်းမီးတၢင်းပဵၼ်ယဵဝ်ႈဝၢၼ်ၵိုင်ႇလီဝႄႈ။ ၶၢဝ်းမႆႈၼႆႉ ၵမ်ႈၼမ်တေဢွၼ်ၵၼ်သိုဝ်ႉၶူဝ်းၶွင်ၵိၼ်ယမ်ႉမႃးၵွင်ဝႆႉတီႈႁိူၼ်း ယွၼ်ႉဝႃႈၶၢၼ်ႉဢွၵ်ႇတၢင်းၼွၵ်ႈၽွင်းလႅတ်ႇမႆႈ။ ၵူၺ်းၵႃႈ သင်ဢမ်ႇမေႃလုမ်းလႃးၸတ်းၵၢၼ်လီလီၸိုင် တၢင်းၵိၼ်တေၸဵဝ်းၼဝ်ႈ ပေႃးသေလၢႆ ဢမ်ႇဝႄႈသေ ၵိၼ်မႅၼ်ႈတၢင်းၵိၼ်ၼဝ်ႈၸိူဝ်းၼၼ်ႉသမ်ႉ တေတုမ်ႉတိူဝ်ႉပႃးယူႇလီထႅင်ႈ။ သင်ဝႃႈၵိၼ်မႅၼ်ႈတၢင်းၵိၼ်ဢၼ်တူႇဢၼ်ၼဝ်ႈၼၼ်ႉ ၸၢင်ႈပဵၼ်တွင်ႉၵႂႃႇတွင်ႉႁႄႈ။ တၢင်းၵိၼ်ဢၼ်ႁဵတ်းႁႂ်ႈၵူၼ်းပဵၼ်တွင်ႉငၢႆႈ ၼႂ်းၶၢဝ်းမႆႈၼႆႉ တေပဵၼ်တၢင်းၵိၼ်ဢၼ်ဢဝ်ၼူမ်းမၢၵ်ႇပၢဝ်ႉ ၵထိ ဢၼ်ၾၢႆႇမၢၼ်ႈႁွင်ႉဝႃႈ ဢူင်းၼူဝ်ႉ ႁဵတ်းဝႆႉ ယွၼ်ႉမဵၼ်လူမ်းငၢႆႈ။ ၶၢဝ်းမႆႈၼႆႉ မႅင်းမူၼ်းၵေႃႈလိူင်ႇလႄႈ တၢင်းၵိၼ်မိူၼ်ၼင်ႇ ၶဝ်ႈသွႆး ၶဝ်ႈသဵၼ်ႈၵူဝ်ႈ တၢင်းၵိၼ်ပၢင်ႇလၢႆႇၸိူဝ်းၼႆႉသမ်ႉ မႅင်းမူၼ်းတေတွမ်ၼမ် တေၼဝ်ႈငၢႆႈ တေမဵၼ်ငၢႆႈ မူင်ႈမႅင်းတၢင်ႇသႅၼ်းၵေႃႈတေၼမ်။ သင်ဢမ်ႇၾၢင်ႉသေၵိၼ်မႅၼ်ႈၵေႃႈ မူင်ႈမႅင်းၸၢင်ႈၶဝ်ႈထိုင်ၼႂ်းတူဝ်ၶိင်းထႅင်ႈလူးၵွၼ်ႇ။ လႄႈမိူၼ်ၼင်ႇ မၢၵ်ႇသၢင်းၽေႃးၵူဝ်ႈ ၽၵ်းၶဵဝ်ၵူဝ်ႈ ၸိူဝ်းၼႆႉၵေႃႈ ႁဵတ်းယဝ်ႉႁႂ်ႈၵိၼ်ၵမ်းလဵဝ် ယႃႇပေဝႆႉၵိၼ်ပွၵ်ႈၼႃႈပွၵ်ႈလိုၼ်း မၼ်းၸၢင်ႈၸပ်းတၢင်းပဵၼ်လမ်းသႆႈထႅင်ႈ။ ဢၼ်လီတီႈသုတ်းၵေႃႈ ႁႂ်ႈလိူၵ်ႈၵိၼ်တၢင်းၵိၼ်ဢၼ်ဢုၼ်ႇဢၼ်မႆႈ ၼမ်ႉၵိၼ်ၵေႃႈႁႂ်ႈသႅၼ်သႂ် ၸင်ႇတေပူၼ်ႉလွတ်ႈလႆႈတၢင်းပဵၼ်ၵူႈသမ်ႇသႅၼ်းပိူင်။ ၶၢဝ်းမႆႈၼႆႉ သင်ၵိၼ်ဢမ်ႇထုၵ်ႇၸိုင် ဝၢၼ်တီႈသူပ်းၵေႃႈ ၶူပ်းတီႈတွင်ႉၼၼ်ႉယဝ်ႉ။ ႁႂ်ႈမေႃၾၢင်ႉတၢင်းၵိၼ်ၵၼ်သေ ႁႂ်ႈလွတ်ႈၽေးရေႃးၵႃႇတၢင်းပဵၼ်ၵၼ်သေၵမ်း။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း ၾဵတ်ႉသ်ပုၵ်ႉ ပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸူၼ်လိူင်ၼမ်မႃးၶိုၼ်း တီႈၸႄႈဝဵင်းလႃႈသဵဝ်ႈ ၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈ။ လူင်ပွင်ၸိုင်ႈထႆး တေသၢႆႈတႅၼ်းပၼ်ႁႅင်းၵၢၼ်မိူင်းမၢၼ်ႈ ၼိုင်ႈၵေႃႉလႂ် 17 သႅၼ်ဝၢတ်ႇ ငိုၼ်းထႆး ၸိူဝ်းလူႉတၢႆၽွင်းဢိင်သၼ်ႇ တီႈၵုင်းထဵပ်ႈ။ ဝၢႆးၽႅၼ်ႇလိၼ်ဝႆ ၶႅၵ်ႇၼွင်မိူင်း ၸိူဝ်းဢၼ်ၵႂႃႇလႄႇမိူင်းထႆး ယုၵ်ႉလိူၵ်ႈၶၢဝ်းတၢင်းၶိုၼ်းတင်းၼမ်။ ဢမေႇရိၵၼ်ႇ ၵိုတ်းလွင်ႈၵမ်ႉၸွႆႈငိုၼ်းတွင်း တုမ်ႉယွၼ်ႈပႃးၵူၼ်းမီးတၢင်းပဵၼ်ၶၢဝ်းယၢဝ်းလႄႈ AIDS။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။